ၵျၢမ်းငဝ်ႈၵမ်ႇၽႃႇ ၵၼၢၼ်းလူင် 40 ႁူဝ်ၶေႃႈ ဝူၼ်ႇသၢၵ်ႈၵွၵ်းၵိၼ် တင်းဝူၼ်ႇသၢၵ်ႈတၢင်းၵိၼ် ၵၼၢၼ်းဢွၼ်ႇ 1 တေႃႇထိုင် 22။ ဝၢႆးၼၼ်ႉ ဝူၼ်ႇသၢၵ်ႈၵွၵ်းၵိၼ် တင်းဝူၼ်ႇသၢၵ်ႈတၢင်းၵိၼ် ၶုၼ်ႁေႃၶမ်းဢီႇၵျိပ်ႉတု မီးတၢင်းဢၼ်ၽိတ်းပိူင်ႈ ၵႃႈတီႈၶုၼ်ႁေႃၶမ်းၼၼ်ႉဢေႃႈ။ ၶုၼ်ႁေႃၶမ်းၽႃႇရေႃး ၸႂ်မႆႈၶႆႈၸႃႉ တီႈဝူၼ်ႇမၼ်းသွင်ၵေႃႉၼၼ်ႉလႄႈ ဢဝ်သွင်ၶႃ ၶျိူၵ်ႈဝႆႉၼႂ်းထွင်ႇ ၵူဝ်ယၢၼ်ႇတေႃႇမူး တီႈဢၼ်ယူဝ်းသႅပ်ႉလႆႈၶၢမ်ႇတၢင်း ဢၼ်ၶျိူၵ်ႈဝႆႉၼၼ်ႉဢေႃႈ။ ၵူဝ်ယၢၼ်ႇတေႃႇမူးၼၼ်ႉ ဢဝ်သွင်ၶႃဢၢပ်ႈပၼ်တီႈယူဝ်းသႅပ်ႉလႄႈ ယူဝ်းသႅပ်ႉလႆႈလူ လႆႈတူၺ်းသွင်ၶႃဢေႃႈ။ သွင်ၶႃၼၼ်ႉၵေႃႈ လႆႈၶၢမ်ႇတၢင်းဢၼ်ၶျိူၵ်ႈဝႆႉ ၶိင်ႇၵႃႇလႁိုင်ၼႃႇဢေႃႈ။ ဝူၼ်ႇသၢၵ်ႈၵွၵ်းၵိၼ် တင်းဝူၼ်ႇသၢၵ်ႈတၢင်းၵိၼ် ၶုၼ်ႁေႃၶမ်းမိူင်းဢီႇၵျိပ်ႉတု ဢၼ်လႆႈၶၢမ်ႇတၢင်းဢၼ်ၶျိူၵ်ႈဝႆႉ ၵႃႈၼႂ်းထွင်ႇ သွင်ၵေႃႉၼၼ်ႉ ၼွၼ်းၽၼ် ႁၼ်တၢင်းဢၼ်မီးဢထိပ်ႉပႄႇ ဢၼ်ၸပ်းသႅင်ႇၵၼ်တင်း တူဝ်ၸဝ်ႈၵဝ်ႇ ႁင်းၽႂ်ႁင်းမၼ်းၼၼ်ႉဢေႃႈ။ ထိုင်ႁွတ်ႈၶိင်ႇၵၢင်ၼႂ် ယူဝ်းသႅပ်ႉၶဝ်ႈၵႂႃႇၸူးၵႃႈတီႈၶဝ်လႄႈ လႆႈႁၼ်ၼႃႈၶဝ်ႁဵဝ်ႇၸွပ်ႈယူႇလႄႈ မၼ်းထၢမ်ၶဝ်လႄႈဝႃႈ မိူဝ်ႈၼႆႉ ႁဵတ်းသင်လႄႈ ၼႃႈသူႁဵဝ်ႇၸွပ်ႈယူႇ ဝႃႈၼင်ႇၼႆဢေႃႈ။ ၶဝ်ၵေႃႈလၢတ်ႈလႄႈဝႃႈ ႁဝ်းလႆႈၼွၼ်းၽၼ်ႁၼ်ယဝ်ႉ ၵေႃႉဢၼ်တၵ်းၽုၺ်ႇဢွၵ်ႇၼႄပျႃးဢထိပ်ႉပႄႇ ၼွၼ်းၽၼ်ႁဝ်းဢမ်ႇမီး။ မိူဝ်ႈဢၼ်ဝႃႈၼင်ႇၼႆၸိုင် ယူဝ်းသႅပ်ႉၵေႃႈလၢတ်ႈတီႈၶဝ်လႄႈဝႃႈ ဢၼ်ၼၵ်ႉဢထိပ်ႉပႄႇမၼ်းတင်းလၢႆ ၸပ်းသႅင်ႇၵၼ်တင်း ၽြႃးပဵၼ်ၸဝ်ႈ ဢမ်ႇၸႂ်ႈႁိုဝ်။ ပိူဝ်ႈၼႆလႄႈ ၶႅၼ်းတေႃႈ မွၵ်ႇလၢတ်ႈလွင်ႈမၼ်းပၼ်တီႈၵဝ်ၶႃႈသေၵမ်း ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ ဝူၼ်ႇသၢၵ်ႈၵွၵ်းၵေႃႈ မွၵ်ႇလၢတ်ႈတၢင်းဢၼ်ၼွၼ်းၽၼ် မၼ်းၼွၼ်းၽၼ်ၼၼ်ႉ တီႈယူဝ်းသႅပ်ႉလႄႈဝႃႈ ၼႂ်းတၢင်းဢၼ်ၵဝ်ၽၼ်ႁၼ်ၼၼ်ႉ ၵႃႈတီႈၽၢႆႇၼႃႈၵဝ် မီးၶိူဝ်းမၢၵ်ႇသပိတ်ႈဢေႃႈ။ ၵႃႈတီႈၶိူဝ်းမၢၵ်ႇသပိတ်ႈၼၼ်ႉ မီးၵိင်ႇသၢမ်ၵိင်ႇဢေႃႈ။ ၵႃႈတီႈၵိင်ႇၸိူဝ်းၼၼ်ႉ ပဵၼ်မိူၼ်ၸိူဝ်ႉၼင်ႇ ၵူႇမွၵ်ႇဝႆႉဢေႃႈ။ ဢၼ်ၵီႈယူႇၵေႃႈ ၵီႈယူႇဢေႃႈ။ ပုၵ်ႉမၢၵ်ႇမၼ်းတင်းလၢႆၵေႃႈ ပဵၼ်မၢၵ်ႇသပိတ်ႈဢၼ်သုၵ်းဢေႃႈ။ ၵဝ်ယိပ်းၵမ်ဢဝ်ၵွၵ်းၶုၼ်ႁေႃၶမ်းၽႃႇရေႃးသေလႄႈ ဢဝ်မၢၵ်ႇသပိတ်ႈၼၼ်ႉ မိပ်ႇသႂ်ႇၵႃႈၼႂ်းၵွၵ်းၼၼ်ႉၸဝ်ႈ ၵွၵ်းမၼ်းၸဝ်ႈသေယဝ်ႉ လႆႈသၢၵ်ႈပၼ်ၵႃႈၼႂ်းမိုဝ်းၶုၼ်ႁေႃၶမ်းၽႃႇရေႃးၶႃႈဢေႃႈ ဝႃႈၼင်ႇၼႆဢေႃႈ။ ယူဝ်းသႅပ်ႉၵေႃႈလၢတ်ႈတီႈမၼ်းလႄႈဝႃႈ ဢၼၵ်ႉဢထိပ်ႉပႄႇမၼ်းၸမ်ႉ ၵိင်ႇသၢမ်ၵိင်ႇၼၼ်ႉ ပဵၼ် 3 ဝၼ်းဢေႃႈ။ ပေႃးလႆႈ 3 ဝၼ်းယဝ်ႉၸိုင် ၶုၼ်ႁေႃၶမ်းၽႃႇရေႃး တၵ်းၶိုၼ်းယုၵ်ႉယွင်ႈႁူဝ်မႂ်းလႄႈ ၶိုၼ်းပၼ်ဢရႃႇၸဝ်ႈဝုၼ်ႇ ၸိူဝ်ႉၼင်ႇ ပၵ်းၵဝ်ႇပိူင်ၵဝ်ႇၼၼ်ႉဢေႃႈ။ ၸဝ်ႈသမ်ႉၶိုၼ်းတၵ်းလႆႈၶိုၼ်းသၢၵ်ႈၵွၵ်းၶုၼ်ႁေႃၶမ်းၽႃႇရေႃး ၵႃႈၼႂ်းမိုဝ်းမၼ်းၸဝ်ႈၼၼ်ႉ မိူၼ်ၸိူဝ်ႉၼင်ႇ ပၵ်းၵဝ်ႇပိူင်ၵဝ်ႇ မိူဝ်ႈဢၼ်ၸဝ်ႈလႆႈပဵၼ်ဝုၼ်ႇသၢၵ်ႈၵွၵ်းၵိၼ်ၸဝ်ႈ မိူဝ်ႈဢွၼ်ႇၼႆႉၼၼ်ႉဢေႃႈ။ မိူဝ်ႈဢၼ်ၸဝ်ႈလႆႈၵတ်းယဵၼ်ၶျၢမ်းသႃႇၼၼ်ႉၸိုင် ၶႅၼ်းတေႃႈ ၶုၵ်းၸႂ်လႆႈၶႆႈၸႂ်ထူပ်းၵဝ်ၶႃႈလႄႈ ႁဵတ်းၵျေးၸူးတီႈၵဝ်ၶႃႈသေၵမ်းၶႃႈ။ လဝ်ႈလၢတ်ႈလွင်ႈၵဝ်ၶႃႈ တီႈၶုၼ်ႁေႃၶမ်းၽႃႇရေႃးလႄႈ ၼုၵ်ႉဢဝ်ၵဝ်ၶႃႈ ဢွၵ်ႇသေၵႃႈတီႈထွင်ႇၼႆႉသေၵမ်းၶႃႈ။ ၶဝ်လၵ်ႉဢဝ်ၵဝ်ၶႃႈ ဢွၵ်ႇသေၵႃႈၼႂ်းမိူင်းႁေႇပျႄးမႃး ဢမ်ႇမၢၼ်ႇၶၼ်ပဵၼ်ဢေႃႈ။ ၵႃႈၼႂ်းမိူင်းၼႆႉၵေႃႈ ၵဝ်ၶႃႈယင်းဢမ်ႇမီးဢပျတ်ႈၵႃႈသင်လႄႈ ၶဝ်ဢဝ်ၵဝ်ၶႃႈၶင်ဝႆႉၵႃႈၼႂ်းထွင်ႇၼႆႉၶႃႈယဝ်ႉ ဝႃႈၼင်ႇၼႆဢေႃႈ။ ဝုၼ်ႇသၢၵ်ႈတၢင်းၵိၼ်ၶုၼ်ႁေႃၶမ်းၼၼ်ႉၵေႃႈ မိူဝ်ႈဢၼ်ႁူႉႁၼ်ဢထိပ်ႉပႄႇၼွၼ်းၽၼ်ႁၼ်ၼၼ်ႉ ပဵၼ်ဢၼ်လီလႄႈ မၼ်းၵေႃႈလၢတ်ႈတီႈယူဝ်းသႅပ်ႉလႄႈဝႃႈ ၵဝ်ၵေႃႈၼွၼ်းၽၼ်ႁၼ်တူဝ်ၸဝ်ႈၵဝ်ႇ လႆႈဢဝ်ပဵတ်ႈၽိူၵ်ႇသၢမ်လုၵ်ႈ တၢင်ႇၵႃႈၼိူဝ်ႁူဝ်မႃႇၶႃႈဢေႃႈ။ ၼႂ်းပဵတ်ႈလုၵ်ႈၼိုင်ႈသုတ်းပိူၼ်ႈၼၼ်ႉ မီးတၢင်းၵိၼ်တၢင်းၶူပ်း ဢၼ်လိူင်ႇၼၼ်ႉ ၵူႈၸိူဝ်ႉၵူႈပိူင် ပုၼ်ႈၶုၼ်ႁေႃၶမ်းၽႃႇရေႃး တၵ်းၵိၼ်ၼၼ်ႉဢေႃႈ။ မိူဝ်ႈၼၼ်ႉ ၼူၵ်ႉတင်းလၢႆ ဢွၼ်ၵၼ်ၵိၼ်ပဵတ်ႈတၢင်းၵိၼ်ၼၼ်ႉ တၢင်းၵိၼ်ဢၼ်တၢင်ႇၼိူဝ်ႁူဝ်ၵဝ်ၶႃႈၼၼ်ႉၶႃႈဢေႃႈ ဝႃႈၼင်ႇၼႆဢေႃႈ။ ယူဝ်းသႅပ်ႉၶိုၼ်းလၢတ်ႈလႄႈဝႃႈ ဢၼ်ၼႆႉ ဢၼ်ၼၵ်ႉဢထိပ်ႉပႄႇမၼ်းၸမ်ႉ ပႅတ်ႈၽိူၵ်ႇသၢမ်လုၵ်ႈၼၼ်ႉ ပဵၼ် 3 ဝၼ်းဢေႃႈ။ ပေႃးလႆႈ 3 ဝၼ်းယဝ်ႉၸိုင် ၶုၼ်ႁေႃၶမ်းၽႃႇရေႃး တၵ်းယွင်ႈဢဝ်ႁူဝ်မႂ်းသေလႄႈ ဢဝ်ႁွႆႈဝႆႉ ၵႃႈတီႈတူၼ်ႈမႆႉဢေႃႈ။ ၼူၵ်ႉတင်းလၢႆ တၵ်းဢွၼ်ၵၼ်မႃးသၵ်းၵိၼ်ၼိူဝ်ႉမႂ်းဢေႃႈ ဝႃႈၼင်ႇၼႆဢေႃႈ။ လိုၼ်းၼၼ်ႉ လႆႈ 3 ဝၼ်း ၼႂ်းၶိင်ႇဝၼ်းဢၼ်ၶုၼ်ႁေႃၶမ်းၽႃႇရေႃး ၵိူတ်ႇလဵင်ႉၼၼ်ႉ မၼ်းၸဝ်ႈၶၢမ်ႇပွႆး ဢၸႅၼ်ႇပုၼ်ႈၶႃႈ ပုၼ်ႈၵူၼ်းမၼ်းၸဝ်ႈ တင်းသဵင်ႈတင်းလူင်သေလႄႈ ယုၵ်ႉယွင်ႈႁူဝ်ဝုၼ်ႇသၢၵ်ႈၵွၵ်းၵိၼ် ဢိၵ်ႇတင်းဝုၼ်ႇသၢၵ်ႈတၢင်းၵိၼ် ၶုၼ်ၸိူဝ်းၼၼ်ႉ ၵႃႈၼႂ်းၶႃႈၵူၼ်းမၼ်းၸဝ်ႈလႄႈ ဢဝ်ဝုၼ်ႇသၢၵ်ႈၵွၵ်းၵိၼ်ၶိုၼ်း ၶၢၼ်းဝႆႉဢရႃႇၵဝ်ႇမၼ်း မိူၼ်ၸိူဝ်ႉၼင်ႇဢွၼ်တၢင်းၼၼ်ႉလႄႈ မၼ်းၵေႃႈလႆႈသၢၵ်ႈၵွၵ်း ၵႃႈၼႂ်းမိုဝ်းၶုၼ်ႁေႃၶမ်းၽႃႇရေႃး မိူၼ်ၸိူဝ်ႉၼင်ႇ ပၵ်းၵဝ်ႇပိူင်ၵဝ်ႇၼၼ်ႉဢေႃႈ။ ဝုၼ်ႇသၢၵ်ႈတၢင်းၵိၼ်တင်းၶူပ်း ၶုၼ်ၼၼ်ႉလႆႈၶၢမ်ႇႁွႆႈဝႆႉ မႅၼ်ႈၸွမ်းၵႃႈၼင်ႇ ဢၼ်ယေႃးသႅပ်ႉၽုၺ်ႇဢွၵ်ႇၼႄပျႃး ဢၼတ်ႉဢတိၵ်ႈပႄႇတီႈမၼ်းၼၼ်ႉဢေႃႈ။ ၵူၺ်းၵႃႈ ဝုၼ်ႇသၢၵ်ႈၵွၵ်းၵိၼ်ၶုၼ်ၼၼ်ႉ ယင်းဢမ်ႇၶုၵ်းၸႂ်လႆႈ ၶႂ်ႈၸႂ်ထူပ်းယေႃးသႅပ်ႉလႄႈ လူင်လိုမ်းမၼ်းဝႆႉဢေႃႈ။